မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႄႇႁဝ်းၶႃႈတင်းသဵင်ႈ။ မိူဝ်ႈၼႆႉႁူပ်ႉထူပ်းၵၼ်ၼႂ်းဝၼ်းထီႉ 29 လိူၼ်ဢေႇပရႄႇ ပီ 2022 လိူၼ်ႁႃႈလပ်း ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသုၵ်းၼႆၶႃႈလႄႈ ႁူပ်ႉထူပ်းၵၼ်တင်းသွင်ႁူဝ်ၶေႃႈၶၢဝ်ႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ RCSS/SSA ပူတ်းပွႆႇပၼ်ၽူႈၶဝ်ႈၸုမ်းပႃႇတီႇ SSPP လႄႈ TNLA ဢၼ်လႆႈၵုမ်းၶင်တူဝ်ဝႆႉ ၽွင်းပဵၼ်ပၢင်တိုၵ်းၼႂ်းၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 28 လိူၼ်ဢေႇပရႄႇ ပီ 2022 လိူၼ်ႁႃႈလွင်ႈ 13 ၶမ်ႈ ပီတႆး 2116 ၼီႈ ယၢမ်းဝၢႆးဝၼ်း 13 မူင်း 30 မိၼိတ်ႉၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈပူတ်းပွႆႇပၼ်ၽူႈၶဝ်ႈပႃႇတီႇ SSPP လႄႈ TNLA ဢၼ်တီႉၺွပ်းလႆႈၽွင်းပဵၼ်ပၢင်တိုၵ်းၼႂ်းၵႄႈၵၢင် RCSS/SSA ဢိၵ်ႇတင်းၸုမ်းသိုၵ်းႁူမ်ႈပွင် SSPP လႄႈ TNLA ထုၵ်ႇၵုမ်းၶင်တူဝ်ဝႆႉတီႈငဝ်ႈၸိုင်ႈလွႆတႆးလႅင်းဝႃႈၼႆ။ ၽူႈၶဝ်ႈပႃႇတီႇ SSPP လႄႈ TNLA ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပူတ်းပွႆႇပၼ်ၼႆႉ ၼိုင်ႈ လုင်းၶိူဝ်းမႂ်ႇ တီႈယူႇဝၢၼ်ႈသၢႆးၶၢဝ် ၸႄႈဝဵင်းၼမ်ႉတူႈ၊ သွင် လုင်းဝီႇရိယ တီႈယူႇဝၢၼ်ႈလွႆၶေႃ ၸႄႈဝဵင်းၵျွၵ်ႉမႄး၊ သၢမ် လုင်းၵျႃးယုင်ႇ လႄႈ လုၵ်ႈၸၢႆးသွင်ၵေႃႉ ၸၢႆးၼႄႇလိၼ်းဢူး ဢိၵ်ႇ ၸၢႆးလိၼ်းၸႂႃႇ တီႈယူႇဝၢၼ်ႈယေႇဢူဝ်း ဢိူင်ႇၶျွင်းသႃႇ ၸႄႈဝဵင်းၼမ်ႉတူႈ ႁူမ်ႈတင်းမူတ်းႁႃႈၵေႃႉသေ ယူႇတီႈလုၵ်ႈလၢင်းၼၢင်းမေး ပီႈၼွင်ႉၸိူဝ်ႉၶိူဝ်းၵေႃႈမႃးႁပ်ႉလႄႈ ႁူပ်ႉထူပ်းတင်းၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း RCSS/SSA ၵႂႃႇယူႇယဝ်ႉ။ ၼႂ်းပၢင်ႁူပ်ႉထူပ်းပူတ်းပွႆႇၽူႈၶဝ်ႈပႃႇတီႇ SSPP လႄႈ TNLA ၼၼ်ႉ ၸဝ်ႈသိုၵ်းလူင်ဢွင်ႇမျႃႉ ၽူႈၼမ်းသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မွၵ်ႇလၢတ်ႈၶေႃႈၵႂၢမ်းသူင်ႇသင်ႇၵႂႃႇဝႃႈ ဢၼ်ႁဝ်းၶႃႈလႆႈၽိတ်ႈမွၵ်ႇဢဝ် ပေႃႈမႄႈပီႈၼွင်ႉၶွင် ၵူၼ်းၸိူဝ်းဢၼ်တေပွႆႇပၼ်ၶိုၼ်းတူဝ်ၼႆႉ ၼင်ႇႁိုဝ်သူၶဝ်ပေႃးတေႁပ်ႉႁူႉဝႃႈ မုၵ်ႉၸုမ်းႁဝ်းပွႆႇပၼ်ၶိုၼ်းယဝ်ႉ တီႈတႄႉမၼ်းပွႆႇၵႂႃႇယဵၼ်ယဵၼ်ၸိူင်ႉၼၼ်ၵေႃႈလႆႈယူႇ။ ၵူၺ်းၵႃႈ သင်ဝႃႈဢမ်ႇၽိတ်ႈမွၵ်ႇပီႈၼွင်ႉၶဝ်မႃးသေ ပွႆႇၵႂႃႇၸိူင်ႉၼၼ် သင်ၸိူဝ်ႉသမ်ႉဢမ်ႇထိုင်ႁိူၼ်းၶိုၼ်းပေႃးၼႆ ပိူၼ်ႈတေၸၢင်ႈတၢင်ႇတၢင်းၽိတ်းၼိူဝ်မုၵ်ႉၸုမ်းႁဝ်းဝႃႈၼႆ။ ၸဝ်ႈသိုၵ်းလူင်ဢွင်ႇမျႃႉ ယင်းသူင်ႇသင်ႇတိုၵ်းသူၼ်းပႃးထႅင်ႈဝႃႈ ၼႂ်းၸိုင်ႈတႆးႁဝ်းၼႆႉ ဢမ်ႇဝႃႈပဵၼ်တႆး ပဵၼ်လွႆ ပဵၼ်ဝႃႉ ၵူႈၸၢဝ်းၶိူဝ်း ႁဝ်းတိုၼ်းပဵၼ်ပီႈၼွင်ႉၵၼ်ၵူၺ်း။ ႁဝ်းယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင် ဢၼ်လႆႈတိုၵ်း လႆႈယိုဝ်း လႆႈၽိတ်း လႆႈမေႃးၵၼ်ယူႇၼႆႉ ပဵၼ်ၽႅၼ်ၽူႈၶဵၼ်ႁဝ်းၵူၺ်းဝႃႈၼႆ။ ဝၢႆးသေ ၸဝ်ႈသိုၵ်းလူင်ဢွင်ႇမျႃႉ ၽူႈၼမ်းသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မွၵ်ႇလၢတ်ႈၶေႃႈၵႂၢမ်းသူင်ႇသင်ႇပၼ် ၵူၼ်းၸိူဝ်းထုၵ်ႇပွႆႇပၼ်တူဝ်ယဝ်ႉ ယင်းမီးထႅင်ႈၽူႈယႂ်ႇၵူၼ်းလူင်ထႅင်ႈလၢႆလၢႆၸဝ်ႈ မွၵ်ႇလၢတ်ႈၶေႃႈၵႂၢမ်း တူင်ႉတၵ်ႉသူင်ႇသင်ႇၵႂႃႇထႅင်ႈမိူၼ်ၵၼ်။ တႄႇဢဝ်ၼႂ်းလိူၼ်မၢတ်ႉၶျ် ပီ 2022 တေႃႇထိုင်ၼႂ်းလိူၼ်ဢေႇပရႄႇ ပီ 2022 ၼႆႉၵေႃႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈပူတ်းပွႆႇပၼ် ၽူႈၶဝ်ႈပႃႇတီႇ SSPP MNDAA ႁူမ်ႈတင်းမူတ်း 15 ၵေႃႉသေ သူင်ႇဢၢပ်ႈထိုင်ၼႂ်းမိုဝ်းပီႈၼွင်ႉၸိူဝ်ႉၶိူဝ်းၽႂ်မၼ်းၵႂႃႇယူႇမိူၼ်ၵၼ်။ ၵွပ်ႈၼႆလႄႈ ၽူႈယွမ်းသိုၵ်းဢၼ်တီႉၺွပ်းလႆႈၼႂ်းပၢင်တိုၵ်းၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁပ်ႉႁွင်းတူၺ်းထိုင်လုမ်းလႃးဝႆႉလီလီလႄႈ ႁဵတ်းၸွမ်းၼင်ႇပိူင်သိုၵ်းမီးၼၼ်ႉလီငၢမ်းယူႇ။ RCSS ဢမ်ႇမီးပေႃႇလသီႇၸႂ်ႉလွင်ႈႁၢဝ်ႈႁႅင်းသေ ၵႄႈလိတ်ႈပၼ်ႁႃ ပႅၵ်ႉသမ်ႉဝႃႈ မၢင်ၽဝ်ႇဢမ်ႇၽွင်းလိူဝ်လႆႈလႄႈ လႆႈၶဝ်ႈပၢင်တိုၵ်းၼႆသေတႃႉၵေႃႈ ယင်းၼပ်ႉထိုဝ်သုၼ်ႇလႆႈသုၼ်ႇပဵၼ်ၵူၼ်း ဢမ်ႇတွၼ်ႉပူၼ်ႉပႅၼ်လူလႆပေႉၵိၼ် ၽူႈယွမ်းသိုၵ်း ၽူႈဢွၼ်ႇဢွၼ်ႇ ၽူႈဢၼ်ဢမ်ႇမီးတီႈပိုင်ႈဢိင် ၽူႈဢွၼ်ႁူဝ်ၵေႃႈႁူႉ မီးသတိ မီးလွင်ႈယိူၼ်ႉၵၼ်ႈ ဢမ်ႇပၼ်လုၵ်ႈၼွင်ႉပေႃႉႁႅမ် ၶႃႈႁႅမ်ယိုဝ်းတၢႆၽူႈၶဵၼ် ဢမ်ႇၼၼ် ၽူႈယွမ်းသိုၵ်းဢၼ်တီႉၺွပ်းလႆႈၼႂ်းပၢင်တိုၵ်း ဢမ်ႇလႃႈလီႈ ဢဝ်လွင်ႈထၢင်ႇထိူမ်သေ ၼႄတၢင်းၽိတ်းသႂ်ႇၵူၼ်းမိူင်း ဢမ်ႇတီႉၺွပ်းၵူၼ်းမိူင်းလူၺ်ႈဢမ်ႇမီးလၵ်းထၢၼ်သင်ၼႆယဝ်ႉ။ မိူဝ်ႈဝၼ်းထီႉ 18 ထိုင်ဝၼ်းထီႉ 19 လိူၼ်ၸၼ်ႇၼဝႃႇရီႇ ပီ 2022 ပူၼ်ႉမႃးၼၼ်ႉၵေႃႈ ႁႂ်ႈပဵၼ်တီႈမၢႆတွင်းႁပ်ႉတွင်ႈပၢင်ၵုမ်ၶွၼ်ႇၵရႅတ်ႉ ပွၵ်ႈၵမ်းသၢမ်ၼႆသေ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈပွႆႇပၼ် ၵူၼ်းၺႃးတူတ်ႈတၢမ်ႇၸိူဝ်းမီးဝႆႉ တီႈသုၼ်ၵုမ်းၶင်မူၼ်ႉမႄး ငဝ်ႈၸိုင်ႈလွႆတႆးလႅင်း 140 ၵေႃႉလႄႈ ၵူၼ်းၺႃးတူတ်ႈတၢမ်ႇ ဢၼ်မီးၼႂ်းၼႃႈတီႈဢုပ်ႉပိူင်ႇ 27 ၵေႃႉ ႁူမ်ႈတင်းမူတ်း 167 ၵေႃႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် လူမ်းလႅင်ႉၽတ်ႉပဝ်ႇ လင်ၶႃးႁိူၼ်းၵူၼ်းဝၢၼ်ႈၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ လူႉၵွႆၼမ်။ မိူဝ်ႈဝၼ်းထီႉ 28 4 လိူၼ် ပီ 2022 ယၢမ်းဝၢႆးဝၼ်း မွၵ်ႈ 2 မူင်း လူမ်းလႅင်ႉၶဝ်ႈဝၢၼ်ႈၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ လင်ၶႃးႁိူၼ်းလူႉၵွႆၼမ်ဝႃႈၼႆ။ ၵူၼ်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ၽူၼ်လူင်လူမ်းလူင်ႁႅင်းၼႃႇၶႃႈၼႃႇ ၽတ်ႉပဝ်ႇလင်ၶႃးႁိူၼ်း ၽႃႁိူၼ်းၵူၼ်းဝၢၼ်ႈ တီႈဝၢၼ်ႈၼႃးမၢၵ်ႇၶေႃ လူႉၵွႆၵႂႃႇၼႆႉ တေမီးမွၵ်ႈ 50 ထိုင် 60 လင်ၼႆႉ လွင်ႈလူႉသုမ်းၶေႃႈမုၼ်းတႄႉ ပႆႇလႆႈတႅတ်ႈတေႃး လွင်ႈၵူၼ်းမၢတ်ႇၸဵပ်းလူႉတၢႆၵေႃႈ ပႆႇလႆႈငိၼ်းဝႃႈႁိုဝ် တေႃႈလဵဝ် တိုၵ်ႉၵဵပ်းသဵၼ်ႈမၢႆမၼ်းယူႇၶႃႈဢေႃႈ ဝႃႈၼႆ။ ယၢမ်းလဵဝ် ဢၼ်ႁၼ်တႂ်ႈတႃတႄႉ လင်ၶႃးမုင်းႁိူၼ်းပိဝ် ၽႃႁိူၼ်းယၢတ်ႇတူၵ်း တိူဝ်ႉပႃးလုမ်းၼႃႈဝၢၼ်ႈ လူႉၵွႆၸွမ်းထႅင်ႈ။ ဝၢၼ်ႈၼႃးမၢၵ်ႇၶေႃၼႆႉ တင်းမူတ်းတေမီးႁိူၼ်း 466 လင် ႁူဝ်ၵူၼ်းမီး 2000 ပၢႆ ပဵၼ်ဝၢၼ်ႈယႂ်ႇ မီးၽၢႆႇၸၢၼ်းၼႂ်းၵႄႈဝဵင်းသီႇပေႃႉ ၼမ်ႉလၼ်ႈ ယၢၼ်ၵႆဝဵင်း မွၵ်ႈ 30 လၵ်းၼႆယဝ်ႉ။ မိူဝ်ႈဝူင်ႈပူၼ်ႉမႃးၼၼ်ႉၵေႃႈ မၢၵ်ႇႁဵပ်းတူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈ တီႈဝၢၼ်ႈတူၼ်ႈၵႅင်း လူႉၵွႆၵႂႃႇသၢမ်လင် သူၼ်ထူဝ်ႇလိၼ်ၵူၼ်းဝၢၼ်ႈ လူႉၵွႆထႅင်ႈမွၵ်ႈ 3 တူင်ႈၼႆယဝ်ႉ။ ပူၼ်ႉမႃးပၢႆႁိုင်မွၵ်ႈဝူင်ႈၼႆႉၵူၺ်း တီႈဝၢၼ်ႈတူၼ်ႈၵႅင်းၵေႃႈ မၢၵ်ႇႁဵပ်းတူၵ်းသႂ်ႇ လင်ၶႃးႁိူၼ်းၵူၼ်းဝၢၼ်ႈ လူႉၵွႆသၢမ်လင်ၶႃႈ။ လိူဝ်ၼၼ်ႉ သူၼ်ထူဝ်ႇလိၼ်ၵူၼ်းဝၢၼ်ႈ မွၵ်ႈ 3 တူင်ႈၼႆႉ ၵွႆမူတ်းၶႃႈဢေႃႈ။ ၵူၼ်းဝၢၼ်ႈၸဝ်ႈသူၼ် ဢွၼ်ၵၼ်တုၵ်ႉၶၼႃႇၶႃႈ။ တီႈၼၼ်ႈၵေႃႈ လူဝ်ႇတၢင်းၸွႆႈထႅမ်ဢေႃႈ။ ၵူၼ်းပိုၼ်ႉတီႈသီႇပေႃႉ သိုပ်ႇလၢတ်ႈၼႄၼင်ႇၼႆ။ ၼႂ်း 2 ပီမႃးၼႆႉ ၵူၼ်းဝၢၼ်ႈၸဝ်ႈသူၼ် ၺႃးၽေးသိုၵ်းၽေးသိူဝ် ၽေးတၢင်းပဵၼ်ၵႃႇလ ၵူၺ်းဢမ်ႇၵႃး ၺႃးၽေးသၽႃႇဝထႅင်ႈလႄႈ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ ၵိၼ်းၸႂ်ႁႅင်း ၵၢၼ်ငၢၼ်းဢမ်ႇဢွင်ႇ မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ဢမ်ႇၸၢင်ႈၶၢႆၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ မႂ်ႇသုင်တင်းသဵင်ႈၶႃႈ။